မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၢႆးသိုၵ်းမၢၼ်ႈၵုမ်းထိင်းၶိုၼ်းၼႂ်းၸႄႈဝဵင်းၵျွၵ်ႉမႄးၶိုၼ်းယဝ်ႉၼႆႉ ယၢမ်းလဵဝ်ၾၢႆႇသိုၵ်းမၢၼ်ႈၶဝ် တေပိုတ်ႇၽုၺ်ႇလုမ်းၶိုၼ်းလၢႆတီႈလၢႆဢၼ်။ မိူၼ်ၼင်ႇႁူင်းႁဵၼ်းၸိူဝ်းၼႆႉၵေႃႈ ပိုတ်ႇၽုၺ်ႇၶိုၼ်းယဝ်ႉသေတႃႉ တႃႇၵူၼ်းပၢႆႈၽေးသိုၵ်းၸိူဝ်းႁွတ်ႈဝႆႉတၢင်ႇတီႈတၢင်ႇဝဵင်းၶဝ်တႄႉ တိုၵ်ႉလႆႈမႆႈၸႂ်ၵူဝ်ၵၢၼ်ႁဵၼ်းၵၢၼ်သွၼ်ဢမ်ႇမိူၼ်ၵၼ်။ ယွၼ်ႉၼၼ် ၵမ်ႈၽွင်ႈၵေႃႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆၶႃႈ။ ပိူၼ်ႈၵေႃႈမိူဝ်း ၵမ်ႈၼမ်ၼမ် ပိူၼ်ႈမိူဝ်းၶႃႈၼႃႇ လွၼ်ႉပိူၼ်ႈယူႇၵျွင်းဝႆႉ သင်ဝႃႈၸိူင်ႉၼၼ်ၼႆ ပိူၼ်ႈၵေႃႈမိူဝ်းၵႂႃႇဝႃႈ ၸိူဝ်းပီႈၶဝ်ဢၼ်ပႆႇမိူဝ်းၼႆႉတႄႉ လွၼ်ႉတိုၵ်ႉၶိုၼ်ႈၵျွင်းဝႆႉႁေၼႆ ၸိူဝ်းမိူဝ်းတၢင်းပုၼ်ႉၼႆႉၵေႃႈ ၵျွင်းတႄႉၽုၺ်ႇယူႇ ၵူၺ်းၵႃႈဝႃႈ လီၶမ်ႈၶဝ်သွၼ်တေဢမ်ႇမိူၼ်ၵၼ်ၼႃႇဝႃႈ တေဢမ်ႇမိူၼ်ၵၼ်ၼႆ တၢင်းပုၼ်ႉၼၼ်ႉ တိုၵ်ႉတေသွၼ်ဝႆႉ ဢၼ်ပဵၼ်လုၵ်ႈပီႈၶဝ်သွၼ်ဝႆႉၼႆႉ ပိူၼ်ႈႁၢင်ႈပေႃးထိုင်ၶိုင်ႈပီ ၶဝ်ၵေႃႈတေသွၼ်ဝႆႉၶိုင်ႈပီယဝ်ႉၼႃႇၼႃႇ။ ပေႃးတႃႇတေၶိုၼ်ႈထႅင်ႈ ထိုင်ၼၼ်ႉလႃႈ ပၢႆလိူၼ်သဵင်ႈၸိူဝ်းၼႆႉၼႆတႄႉ မၼ်းၵေႃႈဢမ်ႇပေႃးၵိုတ်းႁၢင်ႈဢဝ်ၼႆ ၵိုတ်းထႅင်ႈၶၢဝ်းတၢင်း 3-4 လိူၼ်ၵူၺ်းၼႆ ပီႈၶဝ်ၵေႃႈတေယဵၼ်ႁႂ်ႈယူႇၵႂႃႇ။ ၵျွင်းလူင်သွင်ၵျွင်း ဢထကၼႆႉ ဢထက 1 ႁေ ဢထက 4 ႁေၼႆႉ ဢၼ်ၸၼ်ႉၸိူဝ်းၼၼ်ႉတႄႉ ၸႂ်ႈၶႃႈ ၽူႈတႄႉတႄႉ ဢမ်ႇႁူႉ တွင်းတူႈ တွင်းတူႈ ၵဵပ်းၽဵၼ်ႈမၼ်းယူႇၵူၺ်း ဢမ်ႇႁူႉၶႃႈ။ ၵၢၼ်လုမ်းၸိူဝ်းၼႆႉ ၶဝ်ၶိုၼ်းပိုတ်ႇၼႄ ပိူင်လူင်မၼ်းတႄႉ ဢၼ်ပၢႆးပိင်ႇၺႃႇၵျွင်းဢႃႈ ၵျွင်းသွၼ်လိၵ်ႈလႄႈ တင်းပၢႆးယူႇလီသေယုင်ႇၼႆႉ သွင်ဢၼ်ၼႆႉတႄႉ ၶဝ်ပိူင်လူင်မၼ်း သမ်ႉထႅင်ႈၶဝ်ႁဵတ်းပၼ် မၢၵ်ႇပုင်ႇတိၼ်ႇၼၼ်ႉၼႃႇ မိူဝ်ႈလဵဝ်ဢၼ်ဢွၼ်တၢင်းသုတ်းၼႆႉ မၢၵ်ႇပုင်ႇတိၼ်ႇ ဢၢႆႈၶွင်သူၶဝ်ၸိူဝ်းၼႆႉတႄႉ ၶဝ်ဢူႈသႃႇပၼ်ႁေ ၶဝ်ႁဵတ်းပၼ်ယူႇၼႆဢႃႈ။ ဢၼ်ၼႆႉၵေႃႈ မၼ်းၶဝ်တေယွႆႈၶဝ်ႈၵူၺ်းၼႆၵေႃႈ ဢၼ်ၼႆႉၵေႃႈ ဢမ်ႇႁဵတ်းလႆႈလႃႈၼေႃႈ။ ၶဝ်ဢူႈသႃႇပၼ်ၼႆဢႃႈတူၺ်း ပဵၼ်ၼႆ ၶဝ်ၵေႃႈ ပေႃးပိုၼ်ၽၢဝ်ႇဝႆႉလႃႈ တေႁဵတ်းၼႆ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ယၢမ်းလဵဝ် ၾၢႆႇသိုၵ်းမၢၼ်ႈၶဝ် ၶိုၼ်းပိုတ်ႇၽုၺ်ႇပၼ်ႁူင်းယႃယဝ်ႉသေတႃႉ တႃႇတေၵႂႃႇယူတ်းယႃၼၼ်ႉ ယူႇတီႈၵူၼ်းမိူင်းၶဝ်တႄႉ တိုၵ်ႉလႆႈမႆႈၸႂ်ယူႇလၢႆလွင်ႈ။ သင်ၵိုင်ႉၵၢင်ႉပဵၼ်တၢင်းပဵၼ်မႃးလႄႈ လူဝ်ႇၵႂႃႇယူတ်းယႃၼႆ ၵူဝ်ၶိူင်ႈၸႂ်ႉတိုဝ်းၼႂ်းၵၢၼ်ယူတ်းယႃ ဢမ်ႇတဵမ်ထူၼ်ႈၼႆၶႃႈ။ ဢၼ်ၸိူဝ်းပႆႇမိူဝ်းၼႆႉ ၵမ်ႈၽွင်ႈၵေႃႈ မၼ်း ႁိူၼ်းလူႉဝႆႉႁေ သင်ႁေၵေႃႈ ႁင်းမၼ်းႁေသမ်ႉ ၵူၼ်းထဝ်ႈၼေႃႈ ၵူၼ်းထဝ်ႈလူဝ်ႇယူတ်းလူဝ်ႇယႃ ဢၼ်ၵိုင်ႉၵၢင်ႉ သေယုင်ႇမီးယူႇသေတႃႉၵေႃႈ မၼ်းပႆႇတဵမ်ထူၼ်ႈ ၵူႈၾၢႆႇၵူႈတၢင်းၼၼ်ႉၼႃႇၼေႃႈ။ ၸိူင်ႉၼၼ်ၵေႃႈ သေယုင်ႇတႄႉ မၼ်းလူႉလႅဝ်ဝႆႉႁေ ၶဝ်ၶိုၼ်းပိုတ်ႇဝႆႉတီႈ ၵျွင်းၶႄႇလႃႇပႃႇမုၼိၼႆႉ ဢေႃႈ ပႆႇမႄး ပႆႇမႄးၶႃႈ။ ၵေႃႈၸႃႉၽဵဝ်ႈၵေႃႈ ဢေႃႈ ၽဵဝ်ႈၽဵဝ်ႈသိမ်းသိမ်းၼႆႉ ပႆႇယဝ်ႉၶႃႈဢေႃႈ။ ၽွင်းသိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ႁိူၼ်းယေးၵူၼ်းမိူင်းၸိူဝ်းၼႆႉၵေႃႈ ၺႃးၸၢၵ်ႇမၢၵ်ႇလုၵ်ႉၵွႆၵႂႃႇတင်းၼမ်။ တေႃႇထိုင်ဝၼ်းမိူဝ်ႈၼႆႉ ပႆႇၸၢင်ႈမႄးၵုမ်းလုမ်းလႃးၶိုၼ်း။ ၾၢႆႇၽွင်းငမ်းဢၼ်ယူႇတႂ်ႈသိုၵ်းမၢၼ်ႈၵေႃႈ ပႆႇမႃးလူလွမ်ၸွႆႈထႅမ်ပၼ်ၵူၼ်းမိူင်းသင်ၼႆၶႃႈ။ ယူႇတီႈလူင်ပွင်ၸိုင်ႈ တီႈပၼ်တႄႉ ႁဝ်းဢမ်ႇငိၼ်း၊ ႁဝ်းၵေႃႈငိၼ်းဝႃႈ ၸုမ်း ICRC တႄႉ ႁႂ်ႈၵဵပ်းသဵၼ်ႈမၼ်းႁေ တေၸွႆႈထႅမ်ယူႇၼႆ ၸုမ်း ICRC တူဝ်ၶဝ်တေလူင်းမႃး တူၺ်းႁေ တေၵမ်ႉပၼ်ၵႂႃႇ တေလႆႈႁင်းၽႂ်ႁင်းမၼ်းၼႆၼႃႇ။ ပိူင်လူင်ၼႆႉ တေမီးတရၢင်းသဵၼ်ႈသူင်ႇၸူးၶဝ်ၼၼ်ႉၼႃႇ။ ပေႃးဝႃႈ တႃႇမႄးၵူၺ်း မႄးဢီးဢွတ်း ႁႂ်ႈယူႇလႆႈၵႂႃႇ ၸိူင်ႉၼၼ်ၵူၺ်း ပွင်ႇဝႃႈၼၼ်ၵူၺ်း ဢမ်ႇၸႂ်ႈဝႃႈ မႄးတင်းလင်တင်းႁိူၼ်းၸိူင်ႉၼၼ်။ ပေႃးၸိူင်ႉၼၼ်ၼႆႉ မၼ်းတေယၢပ်ႇဢႃႈ မၼ်းတေယၢပ်ႇ ႁဵတ်းၵၢၼ်ယၢပ်ႇ မၼ်းဢမ်ႇမိူၼ်ၵၼ်ၶႃႈၼႃႇ။ ၵျွၵ်ႉမႄးၵေႃႈ ၵွႆၼမ်သမ်ႉ တၢင်းၼွင်ပိင် တၢင်းဝၢၼ်ႈၼွၵ်ႈ ၼႃးပၢင်ႇ ၸိူဝ်းၼႆႉၵေႃႈ မီးယူႇၶႃႈ တင်းၼမ်ဢႃႈ။ ပူၼ်ႉမႃးမိူဝ်ႈဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉ ၾၢႆႇသိုၵ်းမၢၼ်ႈ ပိုၼ်ၽၢဝ်ႇယိုတ်းသိမ်းလႆႈၶိုၼ်း ၼႂ်းဝဵင်းၵျွၵ်ႉမႄးသေ တႄႇဢဝ်ဝၼ်းထီႉ 8 ၼႆႉမႃး ပိုတ်ႇၽုၺ်ႇၶိုၼ်းႁူင်းႁဵၼ်းသွၼ်လိၵ်ႈ။ ၵဵဝ်ႇလူၺ်ႈလွင်ႈၼႆႉ ပေႃႈမႄႈလုၵ်ႈဢွၼ်ႇၶဝ် ယင်းလၢတ်ႈထႅင်ႈဝႃႈ ဢၼ်သိုၵ်းမၢၼ်ႈပိုတ်ႇၽုၺ်ႇၶိုၼ်းႁူင်းႁဵၼ်းၼႆႉ မီးၽွၼ်းလီတင်းၼမ်သေတႃႉ သင်ပွႆႇလုၵ်ႈႁဵၼ်းၵႂႃႇၶိုၼ်ႈႁူင်းႁဵၼ်းသမ်ႉ ၸၢင်ႈလႆႈမႆႈၸႂ်လွင်ႈႁူမ်ႇလူမ်ႈၸိူဝ်းၼႆႉလႄႈ ယူႇတီႈပေႃႈမႄႈလုၵ်ႈဢွၼ်ႇၶဝ်တႄႉ မီးလွင်ႈယၢပ်ႇၽိုတ်ႇဝႆႉတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။